မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၶႃႈ။ ၵႂႃႇၼႄႇ။ ၵႂႃႇယဝ်ႉ ၸွင်ႇပႆႇ ၵႂႃႇၵေႃႈ ၼႆႉ ၵႂႃႇၼႄႇ။ ၵေႇပူႇၵၢင်ႉဝႃႈ လူဝ်ႇၵူၼ်းၸၢႆးဝႃႈ။ ဢၼ်လႂ်ၶႅပ်းတိၼ်ဝႃႈ ဢဝ်လႆႈ လႆႈၶႅပ်းတိၼ်ၼႆႉ မၼ်းလႆႈပူလႆႈပႃမၼ်းၼႆႉ။ တေႁဵတ်းသင်။ ၵေႃႈလႆႈသွင်ၶေႃႈၼႃႇ ၶႅၼ်းလႆႈၶေႃႈၼႃႇ မႅင်ၵေႃႈၽၢၵ်ႇလႃႈ တႃႉၵေႃႈဝႃႈ ဢၼ်ၼႆႉၵေႃႈဢဝ်လႆႈ လႆႈပူလႆႈပႃလႆႈ ၼႆႉၵေႃႈလႆႈ ဢဝ်လႆႈ။ ဢၼ်လီၸႂ်သူလႆႈၵေႃႈ ပႆႇၶႅမ်ႉမႃးၼႆႉ။ ၵူႈဢၼ်သူလူင်းဝႆႉ ႁႃဢဝ်ဢၼ်ၵေႃႈလႆႈ 20 ပီပၢႆ သူလႆႈသၵ်း ယႃႇမဵတ်ႉလႄႈ ယႃႇပေဢဝ်လႄႈ။ ၼႆႉမၼ်းမႅၼ်ႈလႆႈလႆႈတႃႇၼၼ်ႉၼႃႇ။ သိူဝ်ႈၶွင်ၸဝ်ႈႁူႉ သူဢဝ်မႃး။ ၶႃႈဢမ်ႇႁူႉ ဢဝ်မႃးၼၼ်ႉၼၼ်ႉၼႃႇ ပဵၼ်သိူဝ်ႈပႃယဝ်ႉ။ မၢင်ၶေႃႈၵေႃႈ ၸွမ်းမႄႈႁၢင်ႈ ၵူၼ်းၸွမ်းႁူႉၸိူင်ႉၼႆ လႆႈသိူဝ်ႈ သိူဝ်ႈၶလၢင်မႃး။ ဢေႃႈ ၽၢၼ်ၵွတ်ႇၶလိင်းဝႃႈ ၸွမ်းၶဝ်မႄႈႁၢင်ႈ ၸိူင်ႉဝႃႈၼႆတႄႉ။ ဢေႃႈ ၼႃႇ ၽူႈယိင်းၼႃႇ ႁဵတ်းၼႆ ႁဵတ်းၼႆ ဢဝ်ဝႃႈ။ ဢဝ်လႃႈ။ ဢဝ်လႃႈ သူၶိုၼ်းၼိုင်ႈၼိုင်ႈလႃႈ။ ဢဝ်ၵူမ်ႈၶပ်ႉ သိုပ်ႇပႅတ်ႈၼႆႉ ဢဝ်လႆႈသူ။ ၶႃႈဢဝ်ၵၼ်မႃး ပေႃးမီး 20 ပီပၢႆ သူဢမ်ႇတွၼ်ႈသၵ်းၼႆၵေႃႈ သၵ်းႁႂ်ႈပွၵ်ႈ။ ႁဝ်းလၢတ်ႈၼႄပိူၼ်ႈ ႁဝ်းလၢတ်ႈၼႄပီႈပႃႈႁွင်ႇၼွင်ႉ ပႃႈၸၢၼ်းငိၼ်း မီးဢၽူဝ်မေးၵႂႃႇမိူဝ်ႈလဵဝ်။ တေဢဝ်မေးႁဵတ်းပၼ်သူပဵၼ် ၼႃႈၵေႃႈမီးၵွၵ်းၼမ်ႉငွႆး ၵွၵ်းၼမ်ႉမႃးၵေႃႈလႆႈၼၼ်ႉၼႃႇ။ လႆႈႁဵတ်းၵွၵ်းၼမ်ႉ။ လႆႈဢႃႈ။ ဢဝ်လႆႈႁဵတ်းဢႃႈ။ တူၵ်းတၢင်းၼႆ သူဝႃႈ ပႃႈၵေႃႈ ပွၵ်ႈပွၵ်ႈၵေႃႈ ဢမ်ႇလႆႈဝၼ်းၵိၼ်ပိူၼ်ႈၼၼ်ႉၼႃႇ ၼေႃႈ။ ဢေႃႈ ၽူႈယိင်းၼႆႉ မၼ်းပဵၼ်ၸိူင်ႉၼႆၼႆႉ။ ၼႆႉ ၵူၼ်းမႃးလႆႈ လၵ်းလၵ်းလႅမ်လႅမ်ၼႆႉ တေႁႃ ႁဵတ်းဝႆႉၵၼ်မဵတ်ႉၵေႃႈ ၶႅမ်ႉၶႅမ်ႉၼႆႉ ဢမ်ႇလူဝ်ႇပၼ်ၽူႈယိင်းႁူႉၵမ်းၼႆႉ။ ပၼ်ၽူႈယိင်းႁူႉၼႆလႄႈ မႃးလႆႈၵိၼ်။ ဢဝ်ၵႂႃႇမႃး ၶဝ်ၸွမ်းဝၢင်းမၼ်းၼႃႇသေ မၼ်းႁႃမႃးလႆႈၵိၼ်ၼႆႉ သၢႆလီပေႃးၵၢင်ၸွင်ႈ တႃၵုမ်းမႅၼ်ႈၼႆႉ ႁၼ်ၼႃႇ။ ပဵၼ်ၼႆလႄႈ လူႁဵတ်းၽၢင်ဢၼ်ၼႆႉၼႆႉ ႁဵတ်းၽၵ်းၵၢတ်ႇၵႅင်ႁႃႉ။ ၽၵ်းၵၢတ်ႇၵႅင် ၵႅင်ၶႅမ်ႉၶႅမ်ႉ ယႃႇႁႂ်ႈမႄႈဢၢႆၽၵ်းၵၢတ်ႇသူ။ ထူဝ်ႇတႅပ်ႇၶီႈၵၢင်ႁႃႉ။ ထူဝ်ႇတႅပ်ႇလူင်လေႃးယင်းဝႃႈ။ ၶီႈၵၢင်။ ထူဝ်ႇတႅပ်ႇၶဝ်မၵ်ႉၶီႈၵၢင်ၼႆႉ ထူဝ်ႇတႅပ်ႇၶဝ်မၵ်ႉ။ လွင်ႈမၵ်ႉထူဝ်ႇတႅပ်ႇ။ ထူဝ်ႇတႅပ်ႇၼႆႉ လႆႈလၢတ်ႈတၢမ်ႁၢင်ႈၵိၼ်ၼႆႉ ၵိၼ်ၼႆႉ။ ထိုင်သူႁုင်လေႃးၶီႈၵၢင်ၼႆႉ မၢၵ်ႇၶိူဝ်ႁုင်လေႃးၵၼ်ၼႆႉ။ မၵ်ႉထူဝ်ႇတႅပ်ႇၼႆႉႁႃႉ။ ၶဝ်မႃးမၵ်ႉထူဝ်ႇတႅပ်ႇ။ လူဝ်ႇဝႃႈႁၼ်ဢဝ်ၶႂ်ႈႁၢၵ်ႈထူဝ်ႇတႅပ်ႇၼႃႇ။ လၢတ်ႈလၢတ်ႈ ၵေႃႈဝႃႈၶႂ်ႈၵိၼ်ထူဝ်ႇတႅပ်ႇ မၢၵ်ႇၶိူဝ်ၼႆႉ မႃးလႃႈ။ မၼ်းလႃႈ ၶႂ်ႈၵိၼ်ၶီႈၵၢင် မၼ်းလႃႈ မႃးၶႂ်ႈၵိၼ်မၢၵ်ႇၶိူဝ် ထူဝ်ႇတႅပ်ႇတိၵ်းတိၵ်းၵွၼ်ႇၼႆႉ။ ၵိၼ်ၵေႃႈၵိၼ်လႄႈ ၵိၼ်လႄႈ ၵိၼ်လႄႈ ႁဝ်းၵေႃႈၵိၼ် မိူဝ်းၵိၼ် ဢၼ်တွင်းမႆႈၶဝ်ႈ။ မၼ်းသႂ်ႇဢဝ်ပၼ်ၶဝ်ႁူႉၼႆ ပႃၼႆႉ မၼ်းၵိၼ် လၵ်ႉလွမ်လွမ်လႅမ်လႅမ်မႃး ဢူဝ်ႈ ႁဝ်းႁူႉၼႆ ၶဝ်တပိတ်ႉတတေႃးၼႃႇ ပႃၵိၼ် မိူဝ်ႈၼႆႉႁိုဝ်ၼႆႉ မၼ်းၵိၼ် မၼ်းပဵၼ်ၼႆ သူၵႂႃႇၵေႃႈ သူသုမ်းႁႅင်းသူၵူၺ်းဢႃႈ။ တႃႇသူၵႂႃႇတီႈၼႆႈတီႈၼႆႈၼႆႉ မၼ်းတုၵ်ႉဝၼ်း ၶဝ်လၵ်ႉလွမ်လွမ်လႅမ်လႅမ်မႃးၼႆႉ ၵမ်းၼႆႉလႆႈပႃၼႆႉလႆႈႁၢပ်ႇမႃးဝႃႈ ၵမ်းၼႆႉလႆႈႁၢပ်ႇမႃး ႁၢပ်ႇပုၵ်ႉ မႃးပုၵ်ႉပွင်ဝႃႈ ၵမ်းၼႆႉလႆႈ တၵ်းၽႅတ်ႈမႃးၼႂ်းဝဵင်းၼႆႉ ႁႂ်ႈၶိုၼ်းၵႂႃႇတၢင်းတူၼ်ႈမႆႉ ၶိုၼ်းၵႂႃႇတၢင်းၵူၺ်ႈၼႆႉ ႁႂ်ႈၶိုၼ်းတွၵ်ႇၶိုၼ်ႈလွႆၼႆႉ ႁႂ်ႈၶိုၼ်း ပေႃးဝႃႈၵႂႃႇတၢင်းလတ်းၼၼ်ႉၼႆႉ မၼ်းၸွမ်းၶႆႈၵဝ် ၵူႈတၢင်းလတ်းၼႆႉ မၼ်းႁူႉ ငွၵ်ႈယဝ်ႉ ၶိုၼ်းၵႂႃႇတီႈႁိမ်း ၵွင်မႆႉၶေႃႈၼႆႉ ႁႂ်ႈၶိုၼ်းတွၵ်ႇလူင်းတီႈႁိမ်းၵွင်မွင်မွင်ၼႆႉ ႁႂ်ႈၶိုၼ်းလိုင်းၶိုၼ်ႈၵႂႃႇတၢင်းၵွင်မႆႉမႆႉႁႅၼ်ႇၼႆႉ ၼႆႉတႄႉ ၶိုၼ်းလူင်းဢဝ်ၼႂ်းႁူၺ်ႈပူၼႆႉ ၺႃးၵၼ်ၼႆဝႃႈ ႁူၺ်ႈပူ ႁူၺ်ႈပူ မၼ်းဝႃႈၼႆ ပၢၼ်ၸိူင်ႉၼႆၼၼ်ႉတႄႉ ပွၵ်ႈပၢတ်ႇတႄႉ ၵွၼ်ႇၸိုင် ၸိုင် ဢဝ်တီႈႁူၺ်ႈပူၼၼ်ႉ မိူဝ်ႈဝႃးၼႆႉၵေႃႈ ၵႂႃႇႁူၺ်ႈပူၼႃႇ မိူဝ်ႈၼႆႉၶိုၼ်းၵႂႃႇႁူၺ်ႈပူ ၵေႃႈလႆႈသွင်ႇဢဝ်ႁႄႉ တႅပ်ႇတဵမ်မႆႈလႄႈ တင်းဢီး ၼႃႈယွတ်ႈလူင်ၵေႃႈ တိုၼ်ႇသွင်ႇ ၵႂႃႇႁူၺ်ႈလႄႈၵေႃႈ တူၼ်ႈမႆႉမၼ်းၶႂ်ႈမိူၼ်ၵၼ်တိၵ်းတိၵ်းဢေႃႈ။ ၼႆႉၼႆႉ ႁဵတ်းၸိူင်ႉၼႆၵႂႃႇ ယူႇႁိူၼ်းၼႆႉ ၵမ်းမႃး ႁဝ်းၵေႃႈၼွၼ်းၵၢင်ၶမ်ႈ ႁဝ်းထၢင်ႇလႆႈလပ်းၼပ်း ႁႂ်ႈမီးၽြႃးလၢဝ်း ႁဵတ်းၼႆတိၵ်းတိၵ်းဢေႃႈ။ ဢူဝ်ႈ မႃးၵေႃႈ ၵေႃႈၼွၼ်းလပ်း ပႆႇၼွၼ်းၼၼ်ႉၼႃႇ။ ၵမ်းမႃးထွမ်ႇတြႃး ၵမ်းတြႃးၼႆႉတိၵ်းတိၵ်း။ ႁဵတ်းၸိူင်ႉၼႆၵမ်းၼႆႉဝႃႈ ၵိၼ်ၵမ်ႈၽုတ်ႈၵမ်ႈမဵဝ်းၼႆႉ ၼႆႉတၢင်းၼႆႉ ဝၢၼ်ၼႃႇ ဢၼ်ၼိဝ်ႉၸီႉၼႆႉ ဢၼ်ၼိဝ်ႉၵိၼ်ၵႂၢႆးၼႆႉ ၸီႉၸီႉႁႂ်ႈၼုမ်ႇတူၺ်း၊ တႄႉမႃး ၼိဝ်ႉသွင်ၼႆႉ ၸီႉၸီႉႁႂ်ႈလႅမ်တူၺ်း၊ တႄႉမႃး ၼိဝ်ႉၼႃႇ ပႃႈသၢမ်ၼႆႉ ယိပ်းႁဵတ်းတွတ်ႇၵေႃႈ တႄႉမႃး ႁႃၼိဝ်ႉ ၶဝ်ႈသူပ်းသူပ်း မူတ်းၸိူင်ႉၼႆ။ ပေႃးမၼ်းလႆႈ လႆႈၵႂႃႇႁႃတႄႉ ပဵၼ်ၼီႈ မၼ်းလီ မၼ်းပဵၼ်ၼႆ ပဵၼ်ၼီႈၼႆဝႃႈ။ ၵွပ်ႈပိူဝ်ႈမၼ်းဢၼ်ၼၼ်ႉ ၸိူင်ႉၼႆၼႆႉ မဵတ်ႉပႃမၼ်းၼႆႉ ပေႃးဢမ်ႇလႆႈသင်ၼႆ ၵိၼ်ၶီႈဝႆႉလႃႈ ၵိၼ်ၶီႈဝႆႉလႃႈ ၶိူဝ်းၽူႈမီး။ မႂ်းဢေႃႈလႃႈ ၵိၼ်ၶီႈၵေႃႈလႆႈ ၵေႃႈလႆႈပဵၼ်ၶီႈ ၵေႃႈလႆႈၵိၼ်ၶီႈငႃးလႄႈ မႃးၼႆႉၼႆႉ ၵွပ်ႈပိူဝ်ႈၵူႈယိင်းဢၼ်ၼႆႉ ၵႃႈမၼ်းပုၵ်ႉၶမ်ႈဢၼ်ၼႆႉ မဵတ်ႉၵေႃႈၵမ်း တင်းၵေႃႈပႃးၽႆးယၢင်ႈမႃးၼႆႉ လူင်မိုဝ်းဢၼ်ၼႆႉ ဢႃႈ ၵေႃႈဢမ်ႇလႆႈတူဝ် ၵွႆၵေႃႈမိူဝ်းႁိူၼ်းၵွၼ်ႇ ၵွႆၵေႃႈမိူဝ်းႁိူၼ်းၵွၼ်ႇ ဢီႈယွတ်ႈၼုမ်ႇၼၼ်ႉၵေႃႈ မိူဝ်းၼုမ်ႇမၼ်း မၼ်းဝႆႉ ၵေႃႈပဵၼ်လႆႈၵႂႃႇႁႃပႃဝႃႈၸိူင်ႉၼႆ ၵႅၼ်ႇၼႃႇၼႆႉ ၽီၵႅၼ်ႇလူင်ဢၼ်ၼႆႉ ယိင်းၼႆႉၵေႃႈဝႃႈၼႃႇ တမ်ႈၵူႈတီႈ ဢဝ်မေးၼွႆႉယဝ်ႉၵေႃႈ မႃးလူမ်းၵႂႃႇလႆႈမႃး ၵေႃႈဝႃႈၼႃႇ ယိင်းၼႆႉ မိူဝ်ႈၵွၼ်ႇတီႈတႃႉၵႂႃႇၵဝ်းမၼ်း ႁၢမ်ႈထူပ်းသဵင်ဢေႈ ဢေႃႈ ယူႇမၼ်းပဵၼ်ၵူၼ်းဢႃးၵႂႃႇၼိုင်ႈၼႄႇ ၽိူၵ်ႇလႆႈၵၼ်မႃးၼႆႉ ပူၼ်ႉၼူၵ်ႉၵဵဝ်ႇလႄႈ ပႄႉ ပႄႉ ၼႆႉ ယိင်းၼႆႉ ၵွႆၵေႃႈမိူဝ်းႁိူၼ်းၵႂႃႇ မိူဝ်းလၢင်ႉဝၢၼ်ႈဝၢၼ်ႈ ၶဝ်ႈမႃးလႆႈ တၢႆမၼ်းၼႆႉ လႆႈပူလႆႈပႃႁင်းမၼ်းၼႆႉလႄႈ ၼႃႈထႅင်ႈၼႃႇ ၼၢႆးယွတ်ႈၼုမ်ႇ ၵႂႃႇႁႃၼုမ်ႇၼၢင်းလႂ် ၵေႃႈဝႃႈၼႆ ၼၢႆးယွတ်ႈၼုမ်ႇဢႃႈ။ ႁႃႉ လႆႈႁၢင်ႈမႃးလႃႈ ယႃႇၶႅပ်းၵိၼ်ႁႅဝ်ၸွမ်းၼႆႉ ပဵၼ်ၸွမ်း လႆႈႁၢင်ႈမႃး မိူဝ်ႈၼႆႉ လႆႈဢူၼ်းမႃးဝႆႉဢိူဝ်ႈ။ ဢိူဝ်ႈ ၶိုၼ်းၵႄႈဢူၼ်းၶိုၼ်းမႃး ဢိူဝ်ႈ သူတီႈလမ်ၼႆႉသူလႄႈ။ ဝႃႈထႅင်ႈ လႆႈမႃး လႆႈႁၢင်ႈ လႆႈဢူၼ်း လႆႈႁိူဝ်ႉမႃးၼၼ်ႉၼႃႇ။ ဢေႃႈ ႁဝ်းထၢင်ႇဝႃႈ သူလႆႈဢူၼ်း ၼိူဝ်ႉဢူၼ်းမႃး ႁဝ်းတီႈလမ်ၼႆႉသူ ယၢမ်ႈယိၼ်းပိူၼ်ႈဝႃႈ ဢိူဝ်ႈ ဢူၼ်းၼႆႉ ၵိၼ်လမ် ၵိၼ်ၼႆႉဝၢၼ်ၼႃႇ ၼႆဝႃႈ။ ၼႆႉ ၵေႃႈတေမီးပၼ်ၶျွပ်ႈမႃးယဝ်ႉမႃးႁေႃႈ။ ၵွပ်ႈပိူဝ်ႈမႃးမေႃလၢတ်ႈၵႂၢမ်းၼႆမႃးဝႃႈ ပႃးၼႆႉ ၶႂ်ႈၵူမ်ႈလႆႈတူဝ်ၼႃႇ မိူဝ်ႈၼႆႉမႃးဝႃႈ ၵွပ်ႈပိူဝ်ႈမႃးဝႃႈ မိူင်းလဵင်ႉမႃး ၵမ်းမႃး ယႃႇပေၵႂႃႇႁႃၽူႈ ယႃႇပေၵႂႃႇႁႃပႃၼၼ်ႉၼႃႇ မႃးဝႃႈ ၽူႈၵေႃႈမႃးလႆႈ ပႃၵေႃႈမႃးလႆႈ မိူဝ်ႈလဵဝ်ၼႆႉ ယွၼ်ႉမိူဝ်ႈသူလႃႇလၢႆဢႃႈ ပိူၼ်ႈတေၵႂႃႇလႄႈၵေႃႈ ပိူၼ်ႈဢႃႉမင်ႇၵလႃႇမၼ်းၼၼ်ႉၼႃႇ။ ၼႆႉ ယၢင်ႇသမ်ႉမႃးယွၼ်းပိူၼ်ႈႁဝ်းလႃႇ။ ၵူႈပွၵ်ႈၼႆႉ ပႃႁၢပ်ႇမႃး ပေႃးဢမ်ႇပေႉၼႆႉ။ ဢိူဝ်ႈ ၵေႃႈယင်း မိူဝ်ႈလဵဝ် တူဝ်ၵေႃႈ ပေႃးဢမ်ႇပေႃးႁၢပ်ႇၼၼ်ႉၼႃႇ။ မၼ်းၸၢင်ႈပေႃးႁၢပ်ႇပႃၵေႃႈ ဢေႃႈ သူဢဝ်ၵူႈဝၼ်းသေ မၼ်းမူတ်းၵေႃႈ ဢိူဝ်ႈ။ လူဝ်ႇလႆႈပေႃးႁၢပ်ႇၵႂႃႇၼၼ်ႉလႄႈ ၵေႃႈလႆႈၵိၼ်ၶီႈၵူၺ်းလႃႈ ၵိၼ်ၶီႈၵူၺ်းလႃႈ ၵိၼ်ၶီႈၵူၺ်းလႃႈၼႃႈ ၵိၼ်ၶီႈၵူၺ်းလႃႈ။ ၵေႃႈယဝ်ႉလႄႈ ဢမ်ႇလႆႈၵေႃႈ ၵေႃႈယဝ်ႉလႄႈ ၼႆႉ ပီႈၼွင်ႉၵေႃႈ ပႂ်ႉထႃႈႁႃႉ ၼႆႉ သူႁႃႉၵေႃႈ ထွမ်ႇတြႃး။ ထွမ်ႇတြႃးလႆႈၵေႃႈ ထွမ်ႇႁင်းမႃး ဢမ်ႇလႆႈဢႃႈ ၵေႃႈဝႃႈ။ ဢိူဝ်ႈ ႁဝ်းထွမ်ႇ ၵေႃႈမီး ၵႂႃႇထွမ်ႇၼမ်ၵၼ် ဢမ်ႇလႆႈၼႆႁႃႉ။ ဢိူဝ်ႈ ၵေႃႈမီးၵေႃႉသူၵႂႃႇ ၵေႃႈထွမ်ႇတြႃး ၸႂ်ဢမ်ႇၵေႃႈမၼ်းၼၼ်ႉၼႃႇ သူၵေႃႈ။ လူဝ်ႇ ဝႆႉတင်ႈလူမ်းမၼ်းပေႃးလီၼႃႇ ယႃႇပေမႃးႁႃၶတ်းၵၼ်ၼႃႇ။ လူမ်းၵႂႃႇၼႂ်းႁူးဢႃႈ ပေႃးဢွၵ်ႇမႃး မၼ်းမဵၼ်ၼေႃႈ။ ဢူဝ်ႈ ဢိူဝ်ႈ ပိူၼ်ႈပဵၼ်လူမ်းမႁႃႇသီႇ ၵေႃႈပဵၼ်လူမ်းမႁႃႇပႅတ်ႇၼၼ်ႉၼႃႇ။ ၼႃႇ ႁဝ်းၵေႃႈယၢမ်ႈႁူႉယူႇဢႃႈ။ ယႃႇပေမႃးၶတ်း ၼႆႉ ယႃႇပေမႃးၶတ်း ၵမ်းတေႃးသၢမ်ႇ ၵမ်းတေႃးပႃးၵူၺ်းၼႃႇ။ ၸွင်ႇသူၼႆႉၼႃႇ ဝႃႈၼႆ။ ဢီႈသင် ႁဵတ်းဢဝ်ၵၢၼ်လွင်ႈၼႆႉ မၼ်းၵွင်ႈၼႃႇ တူၺ်းလူႇပဵင်းသူၵေႃႈ ပုမ်ႇမူၵ်ႇပုမ်ႇမၢၵ်ႇ ၸိူင်ႉၼၼ် မၼ်းလီၼႃႇၼေႃႈ။ ၵေႃႈၶႂ်ႈၵိၼ်ၼႆႉၼႃႇ မၼ်းၵေႃႈၵိၼ်ႁႂ်ႈလႃႈ ၶႅၼ်းၵၢၼ်ဢၼ်ၼႆႉ လီလီငၢမ်းငၢမ်း ဢၼ်ႁႃၵႂႃႇႁဵတ်းၵၢၼ်ၶွၼ်ႈလီၵူၺ်းဢႃႈ ႁဝ်းဝႃႈတႄႉ သူ ဢိူဝ်ႈ သူ ၸိူင်ႉ ပိူၼ်ႈတေသွၼ်ၽြႃးပဵၼ်ၸဝ်ႈဝႃႈ ႁဝ်းမီးၶဝ်ႈမီးငိုၼ်းၼႆၵေႃႈ ႁဝ်းမီးမၢၵ်ႇမီးႁႅင်း ၵႂႃႇထႅမ်ယွင်ႈမွတ်ႇဢုတ်ႇမၼ်းႁႃႉ ၵႂႃႇထႅမ်ယွင်ႈသၢႆးႁႃႉ မၼ်းၵေႃႈထႅမ်တဵၵ်းၼမ်ႉႁႃႉၼႆ ႁဝ်းၵႂႃႇၸွႆႈ ႁဝ်းပႆႇထဝ်ႈဢႃႈ ႁဝ်းပႆႇထဝ်ႈ ဢမ်ႇထဝ်ႈၵေႃႈၵႂႃႇလႆႈ ၵႂႃႇ ပိူၼ်ႈဝႃႈၵူၼ်းထဝ်ႈၵေႃႈ ၵူၼ်းထဝ်ႈၵႂႃႇၽီငရၢႆးၸင်းဢိူဝ်ႈ။ ၵူၼ်းထဝ်ႈၵႂႃႇၽီငရၢႆးၸင်း ဢိူဝ်ႈ သူယၢမ်ႈမီးၵႃႈလႂ်မႃး။ ၵူၼ်းၼုမ်ႇမႂ်းၼႆႉ သိၼ်လႃႈလီမႃး မႃးၼွင်ႉ ဢဝ်မႃးတူၵ်းမၼ်းၼႃႇ မေႃႈဢီႈဝၼ်းၼႆႉ။ ဢူၺ်း ၵူႈႁွင်ႉၼႆႉ ၽႃႈလင်ၽႃႈတႅၵ်ႇ ၽႃႈၵူႈႁွင်ႉၼႆႉ ၽႃႈလင်လူင်ဝၢင်းသူၼၼ်ႉ ၵႂႃႇဝႃႈ ၵႂႃႇႁဵတ်းၵၢၼ်တၢင်းလီဝႃႈ ၽီငရၢႆးၸင်းၼႆ ႁဝ်းယၢမ်ႈငိၼ်းႁဝ်း။ လူဝ်ႇလႆႈတၼ်းလႆႈဢၼ်ၼႆႉ မိူဝ်ႈလဵဝ်ၼႆႉ ပႃးလႆႈ ၵူႈပွၵ်ႈလင်လၢတ်ႈၼၼ်ႉၼႆႉ မၼ်းၸွမ်းၶႆႈၵဝ် ၵူႈတၢင်းလၢတ်ႈၼႆႉ မၼ်းႁူႉ ငွၵ်ႈယွမ်းၶိုၼ်း ၶိုၼ်ႈဢႃႈ တီႈႁိမ်း ၵွင်မႆႉၶွင်ႉၼႆႉ ႁၢမ်ႈၶိုၼ်း တွၵ်ႇလူင်းတီႈႁိမ်းၵွင်မွင်မွင်ႁေ ႁၢမ်ႈၶိုၼ်းလိုင်းၶိုၼ်ႈၵႂႃႇတၢင်းၵွင်မႆႉမႆႉႁႅၼ်းၼႆႉတႄႉ ၶိုၼ်းလူင်းဢႃႈ ၼႂ်းႁူၺ်ႈပူၼႆႉ ၺႃးၵၼ်ၼႆဝႃႈ ႁူၺ်ႈပူ ႁူၺ်ႈပူ မၼ်းဝႃႈတႄႉ ပၢၼ်ၸိူင်ႉၼႆလီၼၼ်ႉတႄႉ ပွၵ်ႈပၢတ်ႇတႄႉ ပၼ်ၸိူင်ႉၸိူင်ႉၼႆ တီႈႁူၺ်ႈပူၼၼ်ႉ မိူဝ်ႈဝႃးၼႆႉၵေႃႈ ၵႂႃႇႁူၺ်ႈပူၼႃႇ မိူဝ်ႈၼႆႉၶိုၼ်းၵႂႃႇႁူၺ်ႈပူ ၵူၼ်းလႂ်လႆႈသွင်ႇဢဝ်ႁေ ၵမ်းလႅပ်ႈပဵၼ်မႆႈလႆႈတင်းဢိူဝ်ႈ ၼႆႉယွတ်ႈၼုမ်ႇၵေႃႈ တိုၼ်ႇသွင်ႇ ၵႂႃႇႁူၺ်ႈလႄႈၵေႃႈ တူၼ်ႈမႆႉမၼ်းၶႂ်ႈမိူၼ်ၵၼ်တိၵ်းတိၵ်းဢေႃႈ။ ၼႆႉၼႆႉ ႁဵတ်းၸိူင်ႉၼႆၵႂႃႇ ယူႇႁိူၼ်းၼႆႉ ၵမ်းမႃး ႁဝ်းၵေႃႈၼွၼ်းၵၢင်ၶမ်ႈ ႁဝ်းထၢင်ႇလႆႈလပ်းလပ်း ႁႂ်ႈမီးၽြႃးတႃႉလၢဝ်ႉ ႁဵတ်းၼႆတိၵ်းတိၵ်းဢေႃႈ။ ဢူဝ်ႈ မၼ်းၵေႃႈၼွၼ်းလပ်း ပႆႇၼွၼ်းၼၼ်ႉၼႃႇ။ ဢိူဝ်ႈ။ ၼႃႇ ၵမ်ႇမထၢၼ်ႇ တႃႇလႃႇ ၵမ်ႇထႃႇလႃႇ တႃႇလႃႇ ၼႆႉ တိၵ်းတိၵ်း ႁဵတ်းၶိုၼ်းၼႆ ၵမ်းၼႆႉဝႃႈ ၽိင်ႈၽိင်ႈ ပၢမ်ႇတွတ်ႇ ပႃႇတႃႇၵဝ်ႇ ပႃႇသူပ်းယၢဝ်းလၢၵ်ႈလႅၼ် ၽိင်ႈၽိင်ႈ ၽိင်ႈၽိင်ႈ။ မိူဝ်ႈၼႆႉ ပွၵ်ႈပိူၼ်ႈမွတ်ႇ ပွၵ်ႈပိူၼ်ႈမဵတ်ႉၼႃႇ မွတ်ႇတွင်းဢၼ်ၼႆႉ ပႃးမၼ်းၵိၼ်ဢၼ်ၼႆႉ။ ပႃးပီႈတႄႉၼႆႉ။ ပႃးပီႈၼႆႉ ပီႈတၢင်းဝူၺ်း ပၼ်ၵၼ်ၼၵ်းလၢႆၼႃႇ လွင်ႈလွင်ႈၼႆႉ။ ဢလူဝ်း ၽြႃးလူင်ပဵၼ်ၸဝ်ႈ ၵုင်ႇမုၼ် ၽြႃးလူင်ပဵၼ်ၸဝ်ႈ ဢီႈသင်ႁဝ်း ပေႃးၶူဝ် ဢဝ်မႃးၶိုၼ်ႈမႃးၶိုၼ်ႈၼၼ်ႉၼႃႇ။ ၵေႃႈဝႃႈ မၼ်းပဵၼ်ၽူႈတမ်ငႃႈ မေႃၵူႈမေႃပႃ မီးသိၼ်မီးထမ်း ႁူႉၵိၼ်ႁူႉလူႇ ႁူႉဢဝ်တူဝ်ၸႂ်ပိူၼ်ႈတၢႆၸိူင်ႉၼႆၵူၺ်း။ ၵေႃႈဢၼ်မၢၼ်ႈလႃႇ မၼ်းတေဝႃႈဝႃႈလူင်ၼႆႉ ထိုင်မၼ်းမႃးႁၼ်ၵဝ်ၵေႃႈ ပဵၼ်ၶုၼ်ၼၵႃး မၼ်းဝႃႈၽြႃးလူင်ပဵၼ်ၸဝ်ႈ။ ၽွမ်ႉဝႃႈမၼ်းမႃး မေႃပူမေႃပႃသေလၢႆတႄႉၵေႃႈ မၼ်းယူႇၸွမ်းတၢင်းၸၢတ်ႈပၢၼ်မၼ်း ပဵၼ်တမ်ငႃႈ မေႃပူမေႃပႃ ပဵၼ်ၵူၼ်းဢမ်ႇမီးသင် ပဵၼ်ၵူၼ်းတုၵ်ႉၶၶၢၼ်ၸႂ် မၼ်းၶႂ်ႈၵိၼ်ၶႂ်ႈယူႇသေတႃႉၼႆၵေႃႈ ယွၼ်ႉပိူဝ်ႈလႆႈယူႇၸွမ်းၼႂ်းၸၢတ်ႈပၢၼ်မၼ်းမႃးသေ မၼ်းၸင်ႇလႆႈပဵၼ်ၸိူင်ႉၼႆ။ ထိုင်မၼ်းမႃးႁၼ်ၵဝ်ပဵၼ်ၶုၼ်ၼၵႃး မၼ်းသမ်ႉပေႃးၶုၵ်းၸႂ်လႆႈ ၶႂ်ႈလႆႈထိုင်ဝႃႈ ၵေႃႉလႃႈလူင်ပဵၼ်ၸဝ်ႈ ပေႃးပဵၼ်ၼႆတႄႉ မၼ်းၵေႃႈဢမ်ႇၸႂ်ႈၵူၼ်းထမ်ႇမတႃႇၼင်ႇၵဝ်ႇ ၸႂ်လႆႈၶႂ်ႈၸႂ်ထိုင် လၢတ်ႈဢွၵ်ႇသူပ်းဢွၵ်ႇပၢၵ်ႇမၼ်းမႃးဝႃႈ ၽြႃးလူင်ပဵၼ်ၸဝ်ႈ ၵဝ်သမ်ႉပဵၼ်ၶုၼ်ၼၵႃးသေလႄႈ ၵဝ်တင်းတိုၵ်ႉမႃးၽိတ်းႁၢပ်ႇပႃႇရမီႇယူႇ ၸိူင်ႉၼင်ႇၼႆ ၵဝ်မႃးၵျၢင်ႉမႃးၵမ်ႇၸိူင်ႉၼႆၵူၺ်း မၼ်းႁွင်ႉႁႃၽြႃးပဵၼ်ၸဝ်ႈၼႆ ၼင်ႇႁိုဝ်ၼင်ႇမၼ်းဝႃႈ ႁွင်ႉႁႃၽြႃးပဵၼ်ၸဝ်ႈၼႆၵေႃႈ ၵဝ်တေဢဝ်ပုၼ်ႈၽွၼ်းဢၼ်ၵဝ်မီး လၵ်းသွင်ႇပႃႇၼႃႇ ႁူဝ်ၶွင်ဢၼ်လီၼၼ်ႉ ႁႂ်ႈမၼ်းသုင်ႇတိုဝ်းၵႂႃႇ ၼႂ်းၸၢတ်ႈပၢၼ်မၼ်း ပဵၼ်ပုၼ်ႈၽွၼ်းတွၼ်ႈတႃႇဢၼ်လီ ႁႂ်ႈမၼ်းပေႃးမီးသိၼ်မီးလၢပ်ႈ ႁႂ်ႈပေႃးလႆႈၵိၼ်လႆႈလူႇ ႁႂ်ႈပေႃးမီးငိုၼ်းမီးၶမ်းသေ ႁႂ်ႈမၼ်းပေႃးပူၼ်ႉၸၢတ်ႈပၢၼ် တၢင်ႇၼႃႈမေႃၽိတ်းမေႃပႃမၼ်းသေ ႁႂ်ႈမၼ်းလႆႈပဵၼ်ၸဝ်ႈသိၼ်ၸဝ်ႈထမ်း ၸဝ်ႈငိုၼ်းၸဝ်ႈၶမ်းသေၵွၼ်ႇၵႂႃႇ။ မႃးၶႃႈၼေႃႈ မႃးၶႃႈၼေႃႈ မႃးယူႇၸွမ်းႁဝ်းၼႃႈ ယႃႇပေၵႂႃႇထၢင်ႇသွၵ်ႈၼႃႈ။ ပႆႇၵႂႃႇၼႆၵေႃႈ ၵူဝ်ၶမ်ဝႃႈ ၵေႃႈလႆႈလူင်းၼႃႈၵေႃႈ ၵူဝ်ၼမ်ဢေႃႈ။ ပႆႇၵႂႃႇတၢင်းၼႆႉလီလီ တၢင်းၼႆႉမီးၶႅပ်ႇ ပႆႇၵႂႃႇၼႂ်းၸွၵ်းၼႆႉဝႃႈ ပႃယူႇၵႆႉယူႇၸွမ်းၸွၵ်းၼႃႈ ပႃၼႆႉ ၸွမ်းၸွၵ်းၸွမ်းၸဵင်ႇ ၶဝ်မိူဝ်းၼႃႈပႃၼႆႉ။ ဢူဝ်း ၶဝ် မၢၵ်ႇၸိုၼ်းမၼ်းယႂ်ႇၼႃႇၼႆႉ။ ဝႃႈလႄႈ ပဵၼ်ပႃလႄႈ ဢဝ်တူဝ်ယႂ်ႇလႄႈ။ လႂ်မႃးလႂ်မႃး မၢၼ်ႇတႃမၼ်းယဝ်ႉၼႆ။ ပႃမိူဝ်ႈလဵဝ် ပႃမိူဝ်ႈလဵဝ် ပႆထူးပႆသၢၼ်းတိုၼ်းၼႆလႄႈ။ ပႃပီၼႆႉ ပဵၼ်ၸိူင်ႉၼႆ။ ၺႃးပႃမႄႈၼႄႇ ၺႃးမၢၼ်ႇတႃဝႆႉ တူဝ်ၼႆႉ ဢမ်ႇလႆႈမႃးၼႄႇ။ ဢၼ်ၼႆႉၵေႃႈဢဝ်ဢႃႈ တၢင်းၶူးယိင်းၵေႃႈမီး ႁၵ်ႉသႃငိုၼ်းၼႃႇ လွတ်ႈသီးပၼ်ၶဝ်ၼႃႇ။ ဢဝ် သမ်ႉၵိၼ်တီႈမႂ်း။ မႄႈၼႆႉၵေႃႈဢဝ်ဢႃႈ လႃႈလႃႈႁႃႉ ၵူၼ်းမႄႈမီးၵွၵ်းၼမ်ႉပၢတ်ႇပႅတ်ႈ ၵေႃႈလႆႈၵွၵ်းၼမ်ႉၵေႃႈလႆႈၼႃႇ။ ဝၢၼ်ဝၢၼ်ၼႃႇ ၼပ်ႉတႅမ်ႈတႅမ်ႈ မႃးယူႇ ၵမ်းၼႆႉလႆႈၵူဝ်ယႂ်ႇၵႂႃႇ ၵမ်းၼႆႉလႆႈ ထိင်ႈထိင်ႈပၢၼ်ႇပၢၼ်ႇပၢၼ်ႇ ဢၵႃးပၢၼ်ႇသူပ်းယၢဝ်းလၢၵ်ႈလႅၼ်ႈ ထိင်ႈထိင်ႈ ထႅင်ႈဝႆႉ။ သမ်ႉလႆႈပၢၵ်ႇၵျၢပ်ႈဢီႈ။ ဢီႈသင်ဢၼ်ၼႆႉ ၵမ်းလႆႈမႃးမၢၼ်ႇတႃပႃ ဢၼ်ၼႆႉ သမ်ႉလႆႈမႃးၶႅပ်းၽီၼႆ။ ၵမ်းၼႆႉလႄႈ ထႅင်ႈၶွၼ်မိၼ်ၵူႈဢႃႈ။ ဢီႈသင်ဢၼ်ၼႆႉ ပႃမိူဝ်ႈလဵဝ် မဵတ်ႉဢႃႈ ပေႃးဢမ်ႇလႆႈ ဢီႈသင် ပေႃးဢမ်ႇမိူၼ်ၼၼ်ႉၼႆ ပႃၼႆႉ မၼ်းၵေႃႈမႃးမဵတ်ႉလႆႈ ၵမ်းလႂ်ၵမ်းလႂ်ၵေႃႈလႆႈ ၵမ်းလႂ်ၵမ်းၼၼ်ႉၼႃႇ ပႃတူဝ်တူဝ်လူင် မိူဝ်ႈလဵဝ်ၼႆႉ ပႃၶႅပ်းၽီၵေႃႈလႆႈၼႃႇ။ ႁႃႉ ထႅင်ႈပိူၼ်ႈၵေႃႈ မဵတ်ႉထႅင်ႈပႆႇၵိၼ်ၼႃႇ သႂ်ႇၼႃႈၵွၼ်ႇ ၶႅပ်းၽီၵေႃႈ ၶႂ်ႈမႃးဝႆႉလႆႈမဵတ်ႉၼႃႇ။ ၶၢႆႉၽၢႆႇယၢင်ႇၼႆႉ။ ၶၢႆႉၽၢႆႇၼေႃႈ လဵဝ် ပုၼ်ႈၼၼ်ႉ ၼၼ်ႉ တီႈၵႆႈၵေႃႈ။ ပၢပ်ႇၶိုၼ်ႈၼႆႉ ပႆမၢၵ်ႇၸိုၼ်းၵႂႃႇၵွၼ်ႇၼႆႉၼႄႇ။ ၵေႃႈလႆႈႁိုဝ်မဵတ်ႉဢႃႈ ၵမ်းၼႆႉၼႄႇ။ မဵတ်ႉယဝ်ႉ။ ပႃမၢၵ်ႇၶိုၼ်ႈ တမ်မုင်ႈလူးၼႆႉ ပႃၶိုၼ်ႈ။ ဢဝ်ၵႂႃႇမၢၵ်ႇၸိုၼ်းမၼ်းၼႃႇၼႆႉ ၵေႃႈဝႃႈၼႃႇ မဵဝ်းၼႆႉဢႃႈ။ ၽူႈယိင်းၼႆႉ ၵႂႃႇလႄႈ ၽူႈယိင်းၵေႃႈ ပွင်ႇဢႅပ်ႇဢႅပ်ႇၼႆၵေႃႈဝႃႈၼႃႇ မႄႈပႃႈတင်းဝၼ်း ဢမ်ႇလႆႈၼႆႉ။ ၽူႈယိင်းၼႆႉ ၽူႈယိင်းၼႆႉ ပေႃးပိူၼ်ႈလႆႈၵႂႃႇႁႃ ၵူႈႁႃပႃဝႃႈ ၼႆလႄႈ ၵမ်းၼၼ်ႉ ၵႂႃႇႁဵတ်းၼႆ ႁူႁိၼိၼႆႉ ႁႃပႃမၼ်းလႆႈလွင်ႈလႆႈတႃ ၵူႈဝၼ်းဢဝ်မိူဝ်းလႆႈၵိၼ်ၵမ်းၽုတ်းၵမ်းမဵဝ်းၼႆႉ ၼႆႉတၢင်းၼႆႉ ဝၢၼ်ၼႃႇ မိူဝ်ႈၼိဝ်ႉၸီႉၼႆႉ ၼိဝ်ႉၵိၼ်ၵႂၢႆးၼႆႉ ၸီႉၸီႉႁႂ်ႈၼုမ်ႇတူၺ်း တႄႉမႃးၼိဝ်ႉသွင်ၼႆႉ ၸီႉၸီႉႁႂ်ႈလႅမ်တူၺ်း တႄႉမႃးၼိဝ်ႉၼႃႇ ပၢတ်ႇသၢမ်ၼႆႉ ယိပ်းႁဵတ်းတွတ်ႇၵေႃႈ တႄႉမႃး